ပၼ်ႇၶဝ်ၵႃႈတႄႉ သွင်လမ်းၵူၺ်း။ ၶဝ်ၵေႃႈလႆႈမူၺ်း လႆႈၵေႃႈမူၺ်း။ ၵႂႃႇၸႃႇၵႃႉ ပိူၼ်ႈၵေႃႈ ၵႂႃႇၸႃႇၵႃႉ လွႆးလွႆးၶႃႈ။ ၵႂႃႇၸႃႇၵႃႉၶႃႈ။ မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ် ထႅင်ႈဝၼ်းၼိုင်ႈ မိူဝ်ႈၼႆႉ ဝၼ်းထီႉ 28 လိူၼ်ထူၼ်ႈ 1 2021 ၶႃႈ ပီတႆး 2115 ၼီႈ။ မိူဝ်ႈၼႆႉ ဝၼ်းၽတ်းၼႆႉၼေႃႈၶႃႈ ယၢမ်း 5 မူင်း 27 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ် တင်းၶႃႈ ၸၢႆးယွတ်ႈၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈ ၸၢႆးယွတ်ႈၼုမ်ႇ တေမီးယူႇ သီႇႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ပေႃးလႆႈထွမ်ႇ လႆႈယိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ လွင်ႈတူင်ႉၼိုင် သိုၵ်းမၢၼ်ႈ ဝၼ်းမိူဝ်ႈၼႆႉ ၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းဢူၺ်းလီပွတ်းႁွင်ႇ သွင်ပီႈၼွင်ႉ SSPP လႄႈ TNLA ဢဵၼ်ႁႅင်းမွၵ်ႈပၢၵ်ႇပၢႆ ႁဵတ်းပၢင်ၵုမ်ၵၼ်ထႅင်ႈ တီႈၼႂ်းၸႄႈဝဵင်းတၢင်ႉယၢၼ်းၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈ လႄႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ ၼႂ်းၸႄႈဝဵင်းမိူင်းပၼ်ႇ ၸိုင်ႈတႆးပွတ်းၸၢၼ်းၶႃႈ။ ႁူဝ်ၶေႃႈၶၢဝ်ႇထီႉသီႇ ၸွမ်သိုၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ လၢတ်ႈဝႃႈ ပေႃးဢမ်ႇႁဵတ်းၸွမ်းမၢႆမီႈပိုင်းမိူင်းၼႆၸိုင် တေလႆႈမွတ်ႇယႃႉပႅတ်ႈ ပိူင်ငဝ်ႈပိုင်းမိူင်းၼႆယဝ်ႉ။ ဢေႃႈၶႃႈ ၵေႃႈ တင်းသဵင်ႈ ပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈ ယဝ်ႉၵေႃႈ ၵူတ်းပၼ်တိင်ႇႁိင်ႇထႅင်ႈၵမ်းၼိုင်ႈ ၼင်ႇႁိုဝ်ပီႈၼွင်ႉတႆးၶႃႈ ပေႃးတေၶိုတ်းတၼ်းၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ဢဝ်ၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ ဝၼ်းၼႆႉ တေလႆႈဝႃႈ ၶၢဝ်ႇသိုၵ်းမၢၼ်ႈ ၵမ်ႇလမ်ႇသႃႇ ၶႆႈလၢၵ်ႇလၢႆးဝႆႉ ၼႆၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 28 လိူၼ်ထူၼ်ႈ 1 2021 ၶႃႈ။ မိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ် မွၵ်ႈ 9 မူင်း 30 မိၼိတ်ႉၼၼ်ႉၼႃႇ မီးၵႃးသိုၵ်းမၢၼ်ႈ ႁႃႈလမ်း ဢိၵ်ႇတင်း ၵႃးၵၢပ်ႇလဵၵ်း သွင်လမ်း ဢွၵ်ႇတူင်ႉၼိုင် ၼႂ်းဝဵင်းလႃႈသဵဝ်ႈ ဝႃႈၼႆ။ တူၺ်းငဝ်းလၢႆးမၼ်းတႄႉ ၶဝ်ၶႂ်ႈၶိုင်လၢႆးသုၵ်ႉယုင်ႈထႅင်ႈ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၼႂ်းၶၢဝ်ႇၾဵတ်ႉပုၵ်ႉ ၼႂ်းသူဝ်ႇသျႄႇဢွၼ်ႇလၢႆး တေလႆႈႁၼ်ဝႃႈ သိုၵ်းမၢၼ်ႈ ၵႃးႁႃႈလမ်းၼႆႉၼေႃႈ ယဝ်ႉၵေႃႈ ၵႃးၵၢပ်ႇလဵၵ်း ထႅင်ႈသွင်လမ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈတူင်ႉၼိုင် ၼႂ်းမိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈ ဝဵင်းလႃႈသဵဝ်ႈ ဢမ်ႇႁူႉဝႃႈ တေၵႂႃႇတၢင်းလႂ် မႃးတၢင်းလႂ်ထႅင်ႈၶႃႈ။ ဢၼ်ၼႆႉ ပေႃႈမႄႈၵူၼ်းမိူင်းၼႆႉၵေႃႈ မႆႈၸႂ် ၵူဝ်လႆႈပဵၼ်ပၢင်တိုၵ်းၵၼ် တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်မီးယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇၶႃႈ။ ဢမ်ႇဝႃႈတေပဵၼ် ၸုမ်းဢူၺ်းလီပွတ်းႁွင်ႇၵေႃႈလီ ၸုမ်းတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸႃႉၵႂႃႇၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်တိုၵ်းတႄႉၵေႃႈ ဢမ်ႇပႆႇမီးၼႆႉၼေႃႈ ၵူၺ်းသိုၵ်းမၢၼ်ႈ ဢဝ်ၵႃးႁႃႈလမ်းၶႃႈ ယဝ်ႉၵေႃႈ ၵႃးၵၢပ်ႇလဵၵ်းထႅင်ႈသွင်လမ်း တူင်ႉၼိုင်ယူႇၼႂ်းမိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈ ဝဵင်းလႃႈသဵဝ်ႈၼႆႉၼေႃႈ ဢမ်ႇႁူႉဝႃႈ တေၵႂႃႇတၢင်းလႂ် ၼႆၼၼ်ႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉမႃး တူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ ၼႂ်းဝၼ်းထီႉ 28 လိူၼ်ထူၼ်ႈ 1 2021 ၶႃႈ ၶၢဝ်းယၢမ်း 9 မူင်းၵၢင်ၼႂ်ၸဝ်ႉ ၸုမ်းၸူၼ်လူင်ဢူၺ်းလီပွတ်းႁွင်ႇ SSPP လႄႈ TNLA ၸုမ်းတႃႉၽူင်းၵျေႃႇၶႃႈ ဢဵၼ်ႁႅင်းမွၵ်ႈ 100 ပၢႆ ႁဵတ်းပၢင်ၵုမ်ၵၼ် တီႈဝၢၼ်ႈၵုၼ်ၼိမ် မိူင်းလွႆမေႃႇ မိူင်းမႃး ၸႄႈဝဵင်းတၢင်ႉယၢၼ်းထႅင်ႈ ဝႃႈၼႆ။ လွင်ႈတၢင်းၶဝ်ႁဵတ်းပၢင်ၵုမ်သင်ၼႆၼၼ်ႉတႄႉ ဢမ်ႇပႆႇလႆႈႁူႉၸွမ်းသေတႃႉ ၵူၼ်းၼႂ်းပိုၼ်ႉတီႈ လၢမ်းၶၢတ်ႈဝႃႈတႄႉ လိူဝ်သေ ၸႅၵ်ႇၼႃႈတီႈတူင်ႉၼိုင်ၵၼ် ၵဵပ်းၶွၼ်ႇ ၵဵပ်းသိုၵ်းမႂ်ႇထႅင်ႈ မီးထႅင်ႈ လၢႆလွင်ႈလၢႆတၢင်းၼႆယဝ်ႉ ဝႃႈၼႆၼႆႉၼေႃႈ။ ၼႆႉၵေႃႈပဵၼ်လွင်ႈလၢမ်းၶၢတ်ႈဢဝ် ပီႈၼွင်ႉၸၢဝ်းၶိူဝ်းမိူင်းသႃႇလွႆးၸိုင်ႈတႆး တီႈယူႇဝႆႉၼႂ်းၸႄႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇၶႃႈ။ လၢမ်းၶၢတ်ႈတူၺ်းဝႃႈ သိုၵ်းဢူၺ်းလီ သွင်ပီႈၼွင်ႉ SSPP လႄႈ TNLA ၼေႃႈ ဢဵၼ်ႁႅင်းသိုၵ်းမွၵ်ႈ 100 ၵေႃႉ ႁဵတ်းပၢင်ၵုမ်ၵၼ်ထႅင်ႈ တီႈဝၢၼ်ႈၵုၼ်ၼိမ်ၼႆႉၼေႃႈ မိူင်းလွႆမေႃႇ မိူင်းမႃး ၸႄႈဝဵင်းတၢင်ႉယၢၼ်း ၸိုင်ႈတႆးပွတ်းႁွင်ႇၶႃႈ။ ဝူၼ်ႉဝႃႈ ပၢင်ၵုမ်ပွၵ်ႈၵမ်းၼႆႉ ၶဝ်တေၸႅၵ်ႇၽႄၼႃႈတီႈၵၼ်ၵေႃႈ ၸၢင်ႈပဵၼ်လႆႈၶႃႈ။ သိုၵ်းဢူၺ်းလီ သွင်ပီႈၼွင်ႉ SSPP လႄႈ TNLA ၸုမ်းတႃႉၽူင်းၵျေႃႇ ဢမ်ႇဝႃႈတေပဵၼ် လွင်ႈၵဵပ်းၶွၼ်ႇၵဵပ်းငိုၼ်း လွင်ႈၵဵပ်းသိုၵ်း ၸႃႉၵႂႃႇၸိူဝ်းၼႆႉ ဝူၼ်ႉဝႃႈပဵၼ်ၵႂႃႇလႆႈၼႆၼေႃႈ။ ၵွပ်ႈဝႃႈ သိုၵ်းဢူၺ်းလီ သွင်ပီႈၼွင်ႉ ႁဵတ်းႁႂ်ႈပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသၢႆၸိုင်ႈတႆး လႆႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ် မႃးယူႇတႃႇသေႇၶႃႈ။ ဢမ်ႇဝႃႈတေပဵၼ် သိုၵ်း SSPP ဝၢၼ်ႈႁႆးၵေႃႈလီ၊ သိုၵ်း TNLA ၸုမ်းတႃႉၽူင်းၵျေႃႇ၊ သိုၵ်းၶၢင် KIA ၸႃႉၵႂႃႇၸိူဝ်းၼႆႉၶႃႈ။ ဢမ်ႇၸႂ်ႈဝႃႈပဵၼ်သိုၵ်းလုၵ်ႉၽိုၼ်ႉ တႃႇတေတိုၵ်းဢဝ်ဝၢၼ်ႈဢဝ်မိူင်းၶိုၼ်း၊ ဢမ်ႇၸႂ်ႈဝႃႈ သိုၵ်းဢၼ်တေၵႅတ်ႇၶႄႁႄႉၵင်ႈပၼ် ပေႃႈမႄႈၵူၼ်းမိူင်း၊ ပဵၼ်သိုၵ်းဢၼ်ယႃႉၵဝ်း ပေႃႈမႄႈၵူၼ်းမိူင်း ယဝ်ႉၵေႃႈ ၵဵပ်းၶဝ်ႈ ၵဵပ်းၶွၼ်ႇ ၵဵပ်းငိုၼ်း ၵဵပ်းသိုၵ်း ၸႃႉၵႂႃႇၸိူဝ်းၼႆႉၶႃႈ။ ဢမ်ႇၸႂ်ႈဝႃႈပဵၼ်သိုၵ်းလုၵ်ႉၽိုၼ်ႉ တႃႇတေတိုၵ်းဢဝ်ဝၢၼ်ႈဢဝ်မိူင်းၶိုၼ်း ယဝ်ႉၵေႃႈ တႃႇတေၵႅတ်ႇၶႄႁႄႉၵင်ႈပၼ် ပေႃႈမႄႈၵူၼ်းမိူင်း ၸိူဝ်းၼႆႉ ဢမ်ႇမီးၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၢႆၸိုင်ႈတႆး ႁဝ်းၶႃႈၵေႃႈ တေႁူႉၵၼ်လီယူႇၼႆၼေႃႈ။ သိုၵ်းဢူၺ်းလီပွတ်းႁွင်ႇ မီးဝႆႉလၢႆမူႇ ယဝ်ႉၵေႃႈ လၢႆၸုမ်း လၢႆးႁဵတ်းလၢႆးသၢင်ႈၶဝ် ဢမ်ႇဝႃႈၸုမ်းလႂ်ၼႆၵေႃႈ ဢမ်ႇပေႃးၶႂ်ႈပိူင်ႈၵၼ်ၼႆၼေႃႈ မိူၼ်ၵၼ်ၵူႈၸုမ်းၶႃႈ။ သိုၵ်းဢူၺ်းလီပွတ်းႁွင်ႇၼႆႉ ပဵၼ်ဝႆႉၸိူင်ႉၼၼ်ၼႆၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼၼ်ႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသၢမ်ၼႆၼေႃႈ။ သိုၵ်းမၢၼ်ႈလႄႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA လႆႈသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ ၼႂ်းၸႄႈဝဵင်းမိူင်းပၼ်ႇ မိူဝ်ႈဝႃး ဝၼ်းထီႉ 27 လိူၼ်ထူၼ်ႈ 1 2021 ၶႃႈ ၶၢဝ်းယၢမ်းႁူဝ်ၶမ်ႈ 5 မူင်းပၢႆၼၼ်ႉၼႃႇ ၵေႃႈ သိုၵ်းတပ်ႉသိုၵ်းၸိုင်ႈတႆး RCSS/SSA တင်းသိုၵ်းမၢၼ်ႈ လႆႈသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ ၼႂ်းဝၼ်းထူၼ်ႈသွင် တီႈၼႂ်းဢိူင်ႇၼမ်ႉတိူင်း ၸႄႈဝဵင်းမိူင်းပၼ်ႇ ဝႃႈၼႆ။ ၶေႃႈမုၼ်းလႆႈႁူဝ်ယွႆႈမၼ်းတႄႉ ဢမ်ႇပႆႇလႆႈႁူႉၸွမ်းၼႆၼေႃႈ။ တႄႉတေႃႈ သင်မီးလွင်ႈၶိုပ်ႈၼႃႈ ၸင်ႇမႃးလၢႆးငၢၼ်းၼႄထႅင်ႈၽၢႆႇလင်ၼႆၶႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 1 2021 ပူၼ်ႉမႃးၼၼ်ႉ ၶၢဝ်းယၢမ်းၵၢင်ၼႂ်ၸဝ်ႉ 8 မူင်း 10 မိၼိတ်ႉ ၼၼ်ႉၵေႃႈ သိုၵ်းမၢၼ်ႈတပ်ႉ ၶမယ 575 ဢၼ်ငဝ်ႈတပ်ႉပၵ်းဝႆႉတီႈဝၢၼ်ႈၼွင်ပႃမူၼ်ႇ ဢိူင်ႇၼႃးလေႃး ၸႄႈဝဵင်းမိူင်းပၼ်ႇ ယူႇၽၢႆႇတႂ်ႈၵုမ်းၵမ်ၽႅၼ်ၵၢၼ်ယၢၼ်သိုၵ်း ၸၵၶ မၢႆ 17 ဝဵင်းမိူင်းပၼ်ႇ တင်းသိုၵ်းဝၼ်းဢွၵ်ႇၵၢင် ယလၶ ဝဵင်းၶူဝ်လမ် ၶိုၼ်ႈတိုၵ်းယိုဝ်း တပ်ႉပၢင်သဝ်းၵေႃႉသိုၵ်း RCSS တီႈႁိမ်းဝၢၼ်ႈမွင်းႁွင်း ဢွၼ်တၢင်းသေ တင်းသွင်ၽၢႆႇလႆႈပဵၼ်ပၢင်တိုၵ်းၵၼ် ၶၢဝ်းတၢင်းႁိုင်မွၵ်ႈ 10 မိၼိတ်ႉၼၼ်ႉသေ ၽၢႆႇသိုၵ်းမၢၼ်ႈလႆႈတူၵ်းသုမ်းသၢမ်ၵေႃႉ လႄႈ မၢတ်ႇၸဵပ်းသေၼၼ်ႉယဝ်ႉ ထိုင်မႃးၶၢဝ်းယၢမ်းဝၢႆးဝၼ်း 3 မူင်း 19 မိၼိတ်ႉၼၼ်ႉၼႃႇ သိုၵ်းမၢၼ်ႈလႆႈဢဝ်မၢၵ်ႇလူင် 60 mm ပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS ထႅင်ႈတင်းၼမ် တီႈႁိမ်းဝၢၼ်ႈမွင်းႁွင်းသေ ၽၢႆႇ RCSS ဢမ်ႇပႆႇလႆႈတုမ်ႉတွပ်ႇၶိုၼ်းသင် ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းၸိုင်ႈတႆး RCSS ဢၼ်ဢဝ်ပုၼ်ႈၽွၼ်းဝႆႉယူႇ တီႈၼႂ်းၸႄႈဝဵင်းမိူင်းပၼ်ႇၼႆႉၼေႃႈ ၵေႃႈလႆႈပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်းမၢၼ်ႈ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 1 2021 ပူၼ်ႉမႃးၼၼ်ႉၼႆႉၼေႃႈ ႁဵတ်းႁႂ်ႈသိုၵ်းမၢၼ်ႈလႆႈမၢတ်ႇၸဵပ်းသီႇၵေႃႉ လူႉတၢႆသၢမ်ၵေႃႉၶႃႈ။ ႁူမ်ႈၵၼ်တင်းမူတ်းၵေႃႈပဵၼ်ၸဵတ်းၵေႃႉၶႃႈ။ ၵွပ်ႈၼၼ် ႁဵတ်းႁႂ်ႈသိုၵ်းမၢၼ်ႈ ဢမ်ႇႁၢၼ်ႉၸႂ်သေလႄႈ ႁႅၼ်းသိုၵ်းၶိုၼ်ႈလေႃႇတိုၵ်းတပ်ႉသိုၵ်းၸိုင်ႈတႆး RCSS/SSA တီႈၼႂ်းၸႄႈဝဵင်းမိူင်းပၼ်ႇထႅင်ႈၼႆႉၼေႃႈ။ ၵူၺ်းပၢင်တိုၵ်းမိူဝ်ႈဝႃးၼႆႉတႄႉၵေႃႈ သိုၵ်းမၢၼ်ႈမၢတ်ႇၸဵပ်းလူႉတၢႆ ဢမ်ႇပႆႇလႆႈႁူႉၸွမ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးထွမ်ႇတူၺ်းၶၢဝ်ႇငၢဝ်း ၵေႃႈၸွမ်းၵၼ်ထႅင်ႈၼႆႉၼေႃႈ ဝႃႈသိုၵ်းမၢၼ်ႈၶိုၼ်ႈလေႃႇတိုၵ်းထႅင်ႈ မိူဝ်ႈဝႃးၼႆႉ ၶၢဝ်းယၢမ်း 5 မူင်းၵၢင်ၶမ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝူၼ်ႉဝႃႈ လွင်ႈမၢတ်ႇၸဵပ်းလူႉတၢႆသိုၵ်းမၢၼ်ႈတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၶႃႈ။ ဢေႃႈၶႃႈ ပေႃးႁဝ်းတေမႃးတူၺ်းငဝ်းလၢႆးယၢမ်းလဵဝ်ၼႆႉ သိုၵ်းမၢၼ်ႈ ပိုၼ်ၽၢဝ်ႇၵိုတ်းပၢင်တိုၵ်းၽၢႆႇလဵဝ် ဢၼ်ဝႃႈၼၼ်ႉ ဢမ်ႇၸႂ်ႈလွင်ႈပဵၼ်တႄႉမီးတႄႉ။ သင်ဝႃႈၵိုတ်းပၢင်တိုၵ်းတႄႉၼႆႉၼေႃႈ ပၢင်တိုၵ်းၼႂ်းမိူင်းသၢႆတႆးၸိုင်ႈတႆးၶႃႈ တေဢမ်ႇမီးယဝ်ႉၶႃႈ။ ဝၼ်းမိူဝ်ႈၼႆႉ ပၢင်တိုၵ်းၵေႃႈမီးယူႇၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈယၢမ်း ၵူႈလိူၼ်ၵူႈပီၵေႃႈဝႃႈလႆႈၶႃႈ။ ၵွပ်ႈၼၼ် လွင်ႈသိုၵ်းမၢၼ်ႈပိုၼ်ၽၢဝ်ႇၵိုတ်းပၢင်တိုၵ်းၽၢႆႇလဵဝ် ဢၼ်ဝႃႈၼၼ်ႉ ဢမ်ႇမၢၼ်ႇမႅၼ်ႈယဝ်ႉၵေႃႈ ဢမ်ႇၸႂ်ႈလွင်ႈပဵၼ်တႄႉမီးတႄႉၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉ ပဵၼ်ၶၢဝ်ႇလွင်ႈ ၸွမ်ၸိုင်ႈသိုၵ်း မိၼ်းဢွင်ႇလႅင်ႇ လၢတ်ႈဝႃႈ ပေႃးဢမ်ႇႁဵတ်းၸွမ်းမၢႆမီႈ ပိူင်ငဝ်ႈပိုင်းမိူင်းၼႆၸိုင် တေလႆႈမွတ်ႇယႃႉပႅတ်ႈ ပိူင်ငဝ်ႈပိုင်းမိူင်းၼႆယဝ်ႉ။ ၸွမ်သိုၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ လၢတ်ႈဝႃႈ တပ်ႉသိုၵ်းမၢၼ်ႈႁဝ်းၶႃႈၼႆႉ ပဵၼ်ၸုမ်းယိပ်းၵွင်ႈၵၢင်ႇလႄႈ လူဝ်ႇလႆႈၼပ်ႉထိုဝ်ႁဵတ်းၸွမ်းမၢႆမီႈ ပိူင်ငဝ်ႈပိုင်းမိူင်း ပေႃးဢမ်ႇၼပ်ႉထိုဝ် ဢမ်ႇႁဵတ်းၸွမ်း ပေႃးၼႆၸိုင် ပိူင်ငဝ်ႈပိုင်းမိူင်းၼႆႉ တေလႆႈမွတ်ႇယႃႉပႅတ်ႈၼႆယဝ်ႉ။ မိူဝ်ႈဝႃး ဝၼ်းထီႉ 27 လိူၼ်ထူၼ်ႈ 1 2021 ၶႃႈ လိူၼ်ၵမ်မွၼ်း ပီတႆး 2115 ၼီႈ ၸွမ်သိုၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ မွၵ်ႇလၢတ်ႈၶေႃႈၵႂၢမ်းပၼ် ၽူႈမီးၸၼ်ႉသိုၵ်းမၢၼ်ႈ ၼႂ်းၸၼ်ႉၸွမ်ၽၢႆႇၵႅတ်ႇၶႄလူၺ်ႈ ဢွၼ်ႇလၢႆးလႄႈ ၸႃႉၵႂႃႇၸိူဝ်းၼႆႉသေ ၼႂ်းၶေႃႈမွၵ်ႇလၢတ်ႈၶေႃႈၵႂၢမ်းၼၼ်ႉ ပႃးဝႆႉဝႃႈ တပ်ႉသိုၵ်းမၢၼ်ႈႁဝ်းၶႃႈၼႆႉ ပဵၼ်ၸုမ်းယိပ်းၵွင်ႈၵၢင်ႇလႄႈ လူဝ်ႇလႆႈၼပ်ႉထိုဝ်ႁဵတ်းၸွမ်း မၢႆမီႈ ပိူင်ငဝ်ႈပိုင်းမိူင်း တီႈမီးဝႆႉၼၼ်ႉ ပဵၼ်ငဝ်ႈၶၢမ်ႇပိူင်မၢႆမီႈယဝ်ႉ။ ယွၼ်ႉၼႆလႄႈ ႁဝ်းၶႃႈလူဝ်ႇလႆႈၼပ်ႉထိုဝ်ႁဵတ်းၸွမ်း ပေႃးဢမ်ႇၼပ်ႉထိုဝ် ဢမ်ႇႁဵတ်းၸွမ်း ပေႃးၼႆၸိုင် ပိူင်ငဝ်ႈပိုင်းမိူင်းၼႆႉ တေလႆႈမွတ်ႇယႃႉပႅတ်ႈ။ ယွၼ်ႉၼႆလႄႈ မိူဝ်ႈပၢၼ်ၶွင်ႇသီႇလုၵ်ႉၽိုၼ်ႉၼၼ်ႉ လႆႈမွတ်ႇယႃႉပႅတ်ႈ ပိူင်ငဝ်ႈပိုင်းမိူင်း မိူဝ်ႈပီ 1947 ယူႇ မိူဝ်ႈပၢၼ်သိုၵ်းမၢၼ်ႈ ၼဝတ ၶိုၼ်ႈယိပ်းဢႃႇၼႃႇၸိုင်ႈမိူင်းၼၼ်ႉၵေႃႈ လႆႈမွတ်ႇယႃႉပႅတ်ႈ ပိူင်ငဝ်ႈပိုင်းမိူင်း 1974 မိူၼ်ၵၼ်ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ တပ်ႉသိုၵ်းမၢၼ်ႈၵၢဝ်ႇၼႄဝႃႈ ပၼ်ႁႃပၢင်လိူၵ်ႈတင်ႈ ပီ 2020 ၼႆႉ ပႃႇတီႇၼူၵ်ႉယုင်း NLD ၶေႃႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် လႄႈ လုမ်းသၽႃးမိူင်းႁူမ်ႈတုမ်ၶဝ် ဢဝ်မၢႆမီႈ ပိူင်ငဝ်ႈပိုင်းမိူင်းမီးဝႆႉသေ ၸႂ်ႉတိုဝ်းၶေႃႈၵႂၢမ်းၸွမ်းၼင်ႇၸဝ်ႈၵဝ်ႇ ၶႂ်ႈလႆႈၶႂ်ႈပဵၼ် ၼႆၼၼ်ႉယဝ်ႉ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 1 2021 ပၢင်သပ်းၸႅင်ႈၶၢဝ်ႇ တပ်ႉသိုၵ်းမၢၼ်ႈ ဢၼ်ၸတ်းႁဵတ်းၵႂႃႇတီႈၼေႇပျီႇတေႃႇၵေႃႈ ၵႅမ်ၸွမ်ႁၢၼ် ၸေႃႇမိၼ်းထုၼ်း ၽၢႆႇပိုၼ်ၽၢဝ်ႇတပ်ႉသိုၵ်းမၢၼ်ႈ တွပ်ႇလၢတ်ႈတီႈသိုဝ်ႇၶၢဝ်ႇဝႃႈ ၵဵဝ်ႇလူၺ်ႈလွင်ႈပၢင်လိူၵ်ႈတင်ႈ 2020 သေ သဵၼ်ႈသၢႆမၢႆၶႅပ်းၵၢင်ၸႂ် မီးလွင်ႈၽိတ်းပိူင်ႈတင်းၼမ်လႄႈ သင်ဝႃႈလူင်ပွင်ၸိုင်ႈ NLD ဢမ်ႇၵႄႈလိတ်ႈပၼ်ႁႃ ပေႃးၼႆၸိုင် ယူႇတီႈတပ်ႉသိုၵ်းမၢၼ်ႈ တေဢမ်ႇသိမ်းဢႃႇၼႃႇ ဢၼ်ဝႃႈၼၼ်ႉ ဢမ်ႇလၢမ်းၶၢတ်ႈလႆႈၼႆယဝ်ႉ။ တပ်ႉသိုၵ်းမၢၼ်ႈလၢတ်ႈဝႃႈ ပၢင်လိူၵ်ႈတင်ႈၵူႈလွင်ႈလွင်ႈ မိူဝ်ႈပီ 2020 တူဝ်ႈမိူင်းႁူမ်ႈတုမ် ဢၼ်ၸတ်းႁဵတ်း မိူဝ်ႈဝၼ်းထီႉ 8 လိူၼ်ထူၼ်ႈ 11 2020 ပူၼ်ႉမႃးၼႆႉ သဵၼ်ႈသၢႆမၢႆၶႅပ်းၵၢင်ၸႂ် ဢၼ်ၽိတ်းပိူင်ႈ ဢမ်ႇၼၼ် ၶႅပ်းၵၢင်ၸႂ် ဢၼ်ဢမ်ႇၸွမ်းတြႃး မီးယူႇ 8,600,000 ပၢႆ ဝႃႈၼႆ။ ၵဵဝ်ႇလူၺ်ႈလွင်ႈပၢင်လိူၵ်ႈတင်ႈ 2020 ၼႆႉသေ ၽၢႆႇတပ်ႉသိုၵ်းမၢၼ်ႈ မီးလွင်ႈၵၢဝ်ႇၼႄႁၢဝ်ႈႁႅင်းသေတႃႉ ပႃႇတီႇၼူၵ်ႉယုင်း NLD ဢၼ်ဢွင်ႇပေႉပၢင်လိူၵ်ႈတင်ႈတႄႉ ဢမ်ႇပႆႇႁၼ်ဢွၵ်ႇမႃးလၢတ်ႈ ပဵၼ်တၢင်းၵၢၼ်ၼႆယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈပိုၼ်ၽၢဝ်ႇၶွင် ၸွမ်သိုၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ လႄႈ ၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈၼႆႉၼေႃႈ။ ၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈ ဢွၵ်ႇမႃးလၢတ်ႈဝႃႈ မီးၶၢဝ်ႇဢွၵ်ႇမႃးဝႃႈ သိုၵ်းမၢၼ်ႈတေယိုတ်းဢႃႇၼႃႇလူင်ပွင်ၸိုင်ႈၼႆႉၼေႃႈ။ ၵူၺ်း ၽူႈၶၢၼ်ပၢၵ်ႇတပ်ႉသိုၵ်းမၢၼ်ႈၵေႃႈ လၢတ်ႈဝႃႈ ဢမ်ႇလၢမ်းၶၢတ်ႈလႆႈၼႆၼေႃႈ ဝႃႈတေမီးလွင်ႈယိုတ်းဢႃႇၼႃႇၶႃႈႁႃႉ ဢမ်ႇၼၼ် ဢမ်ႇယိုတ်းဢႃႇၼႃႇ ဢၼ်ဝႃႈၼၼ်ႉ ဢမ်ႇလၢမ်းလႆႈၼႆၼေႃႈ။ ဢေႃႈၶႃႈ ဢေႃႈၶႃႈ ထိုင်မႃးဝၼ်းၼႆႉ ဝၼ်းထီႉ 28 ၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၸွမ်သိုၵ်းသိုၵ်းမၢၼ်ႈၼႆၼေႃႈ မိၼ်းဢွင်ႇလႅင်ႇၵေႃႈ ဢွၵ်ႇမႃးလၢတ်ႈထႅင်ႈဝႃႈ လူဝ်ႇလႆႈႁဵတ်းၸွမ်းၼင်ႇမၢႆမီႈ ပိူင်ငဝ်ႈပိုင်းမိူင်းမီးၼၼ်ႉၼႆၼေႃႈ။ ဢၼ်ၼႆႉ ၶဝ်ၶႂ်ႈၵၢဝ်ႇၼႄဝႃႈ လူင်ပွင်ၸိုင်ႈ ၼူၵ်ႉယုင်း ၶွင်ၼၢႆးယွမ် ဢွင်ႇသၢၼ်းသူႉၵျီႇ ဢၼ်ပဵၼ်လူင်ပွင်ၸိုင်ႈယူႇယၢမ်းလဵဝ် ဢမ်ႇႁဵတ်းၸွမ်းၼင်ႇ မၢႆမီႈ ပိူင်ငဝ်ႈပိုင်းမိူင်း မီးဝႆႉၼၼ်ႉၵေႃႈ ၸၢင်ႈပဵၼ်လႆႈၶႃႈ။ ၵွပ်ႈၼၼ် ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈယၢမ်ႈယိုတ်းဢႃႇၼႃႇမႃးယဝ်ႉ ပွၵ်ႈၼိုင်ႈၼႆၼေႃႈ မိူဝ်ႈၵွၼ်ႇပူၼ်ႉမႃးၼႆၼေႃႈ။ ဢေႃႈၶႃႈ ပွၵ်ႈၵမ်းၼၼ်ႉၵေႃႈ ၶဝ်လႆႈယႃႉပိူင်ငဝ်ႈပိုင်းမိူင်းပႅတ်ႈၼႆၼေႃႈ ဢၼ်ပဵၼ်မၢႆမီႈပိူင်ငဝ်ႈပိုင်းမိူင်း ပီ 1947 ၶႃႈ ပီ 1974 ၼႆၼေႃႈ။ ဢေႃႈၶႃႈ ပီ 1974 ၶႃႈ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ ပၢင်လိူၵ်ႈတင်ႈ ပီ 2020 ပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ် ဢမ်ႇပႆႇမီး လူင်ပွင်ၸိုင်ႈမႂ်ႇၼႆၼေႃႈ ဢမ်ႇပႆႇမီး ဢၸူဝ်းယႃႉမႂ်ႇၶႃႈ။ ၵွပ်ႈၼၼ် ယၢမ်းလဵဝ် သိုၵ်းမၢၼ်ႈၶဝ်ၵေႃႈ ႁဵတ်းၵူႈလၢႆးလၢႆး ႁဵတ်းၵူႈပၢႆးပၢႆးၶႃႈ ၼင်ႇႁိုဝ် ၶဝ်ပေႃးတေလႆႈ တီႈၶဝ်ၶႂ်ႈပဵၼ်ၼၼ်ႉၼႆၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်သိုၵ်းမၢၼ်ႈလႄႈ လူင်ပွင်ၸိုင်ႈမၢၼ်ႈ မီးလွင်ႈထၢင်ႇၽိတ်းထၢင်ႇပိူင်ႈၵၼ် ယဝ်ႉၵေႃႈ မီးလွင်ႈၵၢဝ်ႇၼႄၵၼ်ၼႆၼေႃႈ။ ဢမ်ႇႁူႉဝႃႈ လွင်ႈတၢင်း တေပဵၼ်ၵႂႃႇထႅင်ႈၸိူင်ႉႁိုဝ်ၼႆႉၼေႃႈ ႁဝ်းၶႃႈပႂ်ႉသိုပ်ႇတူၺ်းၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ တႄႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းတူၺ်းဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။